ပီႈၼွင်ႉႁဝ်းၶဝ် ဢၼ်မီးယူႇၼႂ်းမိူင်းတႆးႁဝ်းၼၼ်ႉ လွင်ႈၼင်ႇ ဢသီးဢဝေးလူင် လုတ်ႉတေႃႇ ဢၼ်ၶိုင်ပွင်ႁဵတ်းၽီးၵၢၼ်း မၢၼ်ႈမိူင်းၵႂႃႇမိူဝ်းၼႃႈၼၼ်ႉ ပဵၼ်ဢၼ်ယဝ်ႉၵႂႃႇ ပထမဢၸၢၵ်ႈၼိုင်ႈ မိူဝ်ႈဝၼ်းလိူၼ် 8 မႂ်ႇဝၼ်း 1 ၼၼ်ႉသေယဝ်ႉ ၵေႃႇမတီႇၵၢၼ်ဢယၢဝ်းယၢပ်ႇၼၼ်ႉၼႆၵေႃႈ တႄႇၸႃႉႁဵတ်းၵၼ်ၵႂႃႇယူႇ။ သူၸဝ်ႈတင်းမူတ်းတင်းသဵင်ႈၼႆၵေႃႈ တေၶႂ်ႈႁူႉၶႂ်ႈငိၼ်း ၶၢဝ်ႇသတၢင်းမၼ်းယူႇ။ ႁဝ်းၶႃႈထၢင်ႇၼင်ႇၼၼ်လႄႈ ၸင်ႇလႆႈမႃးလၢတ်ႈၼႄ ၶၢဝ်ႇသတၢင်းၼႂ်းရေႇတီႇဢူဝ်ႇ မိူဝ်ႈၼႆႉၶႃႈယဝ်ႉ။ သူႁဝ်းၶႃႈပႆႇလၢတ်ႈလွင်ႈတၢင်ႇၸိူဝ်ႉတၢင်ႇပိူင်ၼၼ်ႉ ႁဝ်းၶႃႈၶႂ်ႈႁႂ်ႈသူၸဝ်ႈတင်းလၢႆ ၶုၵ်းၸႂ်လႆႈ တႃႇၶျုၵ်ႈႁဝ်းၶႃႈ ဢၼ်လႆႈႁဵတ်းဝႆႉၵႃႈတီႈပၢင်လူင်ၼၼ်ႉယူႇ။ တႄႇၸႃႉ ဢဝ်ၸဵမ်မိူဝ်ႈပွႆးပၢင်လူင် ဢၼ်ႁဵတ်းပူၼ်ႉမႃးမိူဝ်ႈပီဢွၼ်ၼၼ်ႉ ဢၼ်ႁဝ်းၶႃႈတင်းမူတ်း သုင်းၶျၢတ်ႈဝႆႉ ႁႂ်ႈလႆႈပဵၼ်တၶေႃၵူၺ်းႁဝ်း မိူဝ်ႈလဵဝ်ၵၼ် မိူၼ်ၼင်ႇၵၼ်တင်းမိူင်းမၢၼ်ႈ ဝႃႈၼင်ႇၼႆၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၸဝ်ႈၾႃႉ ဢိၵ်ႇလူၺ်ႈၵူဝ်းၵူဝ်ႇသလႄႇ ၵူၼ်းမိူင်းတႆး မိူင်းၶၢင် မိူင်းၶျၢင်းတင်းလၢႆ ၸွင်ႇၽွမ်ႉၵၼ်သေယဝ်ႉ ပေႃးဝႃႈႁဝ်းၶႃႈတင်းမူတ်းၼႆႉ ၵွႆးမႃးႁဵတ်းၵၢၼ်ၽၵ်းဢသူဝ်းယႃႉမိူင်းမၢၼ်ႈၵႂႃႇ ၶဝ်ႈသေယဝ်ႉၼၼ်ႉၸိုင် ဢၼ်ၵွၼ်းၶေႃၼႆႉ တေပဵၼ်ဢၼ်လႆႈဢမၢၼ်ႇၶၼ်ၶၼ်ၽႂ်းၽႂ်း ဢၼ်ဝႃႈၼၼ်ႉ ႁဝ်းၶႃႈပဵၼ်ဢၼ်ယုမ်ႇသေယဝ်ႉ ၸင်ႇထူဝ်းလၢၵ်ႈမၢတ်ႈ တႃႇၶျုၵ်ႈတီႈပၢင်လူင်ၼၼ်ႉၶႃႈယဝ်ႉ။ လွင်ႈၼင်ႇတႃႇၶျုၵ်ႈပၢင်လူင်ၼႆႉၼႆၵေႃႈ သူၸဝ်ႈတင်းလၢႆ ပဵၼ်ဢၼ်လႆႈဢွၼ်ၵၼ်ထွၵ်ႇၶၢမ်ႇယူႇ တင်းမူတ်းတင်းသဵင်ႈယဝ်ႉ။ ၵွပ်ႈပိူဝ်ႈတႃႇၶျုၵ်ႈပၢင်လူင်ၼႆႉလႄႈ သူၸဝ်ႈတင်းလၢႆ ၸင်ႇလႆႈလိူၵ်ႈယွႆးဢဝ်ႁဝ်းၶႃႈ ပဵၼ်မႃးဝုၼ်ႇလူင်ဢတွၵ်ႇ တႃႇမိူင်းလွႆႁဝ်းတင်းမူတ်းၼၼ်ႉၶႃႈယဝ်ႉ။ ၸဵမ်မိူဝ်ႈႁဝ်းၶႃႈလႆႈမႃးပဵၼ်ဝုၼ်ႇလူင်ၼႆႉ ၶႃႈထိုင် ၸွမ်းၼင်ႇတႃႇၶျုၵ်ႈပၢင်လူင်မီးဝႆႉၼၼ်ႉ ႁဝ်းၶႃႈပဵၼ်ဢၼ်လႆႈႁဵတ်းၸွမ်းၵႂႃႇယူႇ ၵူႈၸိူဝ်ႉၵူႈပိူင်ယူႇၶႃႈယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉ ၼင်ႇၵႃႈၽၢႆႇဝုၼ်ႇလူင်ၶဝ်မိူင်းမၢၼ်ႈၼႆၵေႃႈ ၼင်ႇဢၼ်ႁဝ်းၶႃႈလႆႈႁဵတ်းၵၢၼ်ၸွမ်းၵၼ်မႃးၼႆႉ ပဵၼ်ဢၼ်ၸွမ်းၸီးၵၢၼ်းတႃႇၶျုၵ်ႈပၢင်လူင်ႁဝ်းၶႃႈယူႇ တင်းမူတ်းတင်းသဵင်ႈၶႃႈယဝ်ႉ။ ၸဵမ်မိူဝ်ႈႁဝ်းၶႃႈၽၢတ်ႇသေမိူင်းတႆးမႃးၼၼ်ႉ ၼႂ်းလုၵ်ႈလိူၼ် 4 ၼၼ်ႉ ၵၢၼ်ႁဝ်းၶႃႈၼႆႉၵေႃႈ ပဵၼ်ဢၼ်လႆႈၸွမ်းၵေႃႇမတီႇသုင်ႇသၢမ်းယေးမိူင်းလွႆႁဝ်းၶႃႈၼၼ်ႉယူႇလႄႈ ဝၢႆးသေၼၼ်ႉ ထိုင်မႃးၼႂ်းလိူၼ် 6 လွင်ႈၼႆႉၼၼ်ႉ ႁဝ်းၶႃႈၸင်ႇတေလႆႈတႄႇၸႃႉႁဵတ်းၵၢၼ် ဢုပ်ႉၶျုပ်ႉယေး ၽၢႆႇမိူင်းလွႆၼႆႉမႃး လီလီငၢမ်းငၢမ်းၶႃႈယဝ်ႉ။ ၸွမ်းၼင်ႇၵူဝ်ႇသလႄႇမိူင်းတႆးႁဝ်းၶႃႈ ဢၼ်လႆႈၶၢမ်ႇသၢၵ်ႈသေႇ ဢွၵ်ႇလၢတ်ႈတီႈမႄႈမဵဝ်းၼၼ်ႉ သုင်ႇသၢမ်းယေးၵေႃႇမတီႇၼႆႉၵေႃႈ ၸင်ႇထွၵ်ႇၶၢမ်ႇလႄႈ မိူဝ်ႈလဵဝ်ၼႆႉ ၵူဝ်ႇသလႄႇမိူင်းတႆးႁဝ်းၶႃႈ 26 ၵေႃႉၼႆႉ ၸင်ႇၸဝ်ႈမႃးၼႂ်းလုတ်ႉတေႃႇလူင် ဢၼ်ၶိုင်ပွင်ႁဵတ်းၸီးၵၢၼ်းမၢၼ်ႈမိူင်းၵႂႃႇမိူဝ်းၼႃႈၼၼ်ႉၶႃႈယဝ်ႉ။ ၸွမ်းၼင်ႇႁဝ်းၶႃႈလႆႈငိၼ်းသတၢင်းထိုင် ၵူၼ်းမိူင်းတႆးႁဝ်းၵမ်ႈၽွင်ႈၼၼ်ႉ ယင်းပဵၼ်ဢၼ်မီးတၢင်းလႆႈၵူဝ် တႆးႁဝ်းလႆႈပဵၼ်ၶႃႈမိူင်းမၢၼ်ႈၶဝ်ယူႇ။ မိူဝ်ႈလိူၼ် 7 လွင်ႈ 8 ၶမ်ႈၼၼ်ႉ ၼႂ်းလုတ်ႉတေႃႇဢၼ်ၸဝ်ႈၾႃႉလူင်မိူင်းယွင်ႁူၺ်ႈ ဢွၵ်ႇလၢတ်ႈ ဢတွၵ်ႇတႃႇမိူင်းလွႆႁဝ်းတင်းမူတ်း ဢိၵ်ႇမိူင်းတႆးႁဝ်းၶႃႈၼၼ်ႉ ၼင်ႇၵႃႈႁဝ်းၶႃႈမိူင်းတႆးၼႆႉၸိုင် လႆႈပဵၼ်ၶႃႈၵလႃးသေယဝ်ႉ မိူဝ်းၼႃႈမႃးၼၼ်ႉ ဢမ်ႇၶႂ်ႈပဵၼ်ၶႃႈၽႂ်ထႅင်ႈလႃးလႃး ဝႃႈၼင်ႇၼႆၶႃႈယဝ်ႉ။